သၢင်ႈႁိူၼ်းတီႈၶဝ် မီးလႄႈ ပီႈသၢင်ႈ။ ဢေႃႈ ႁိူၼ်းတီႈၶဝ်ဢႃႈ။ ဢေႃႈ ၵႂႃႇပုၼ်ႉၼေႃႈ တေႁၢင်ႈတေမိူဝ်းလီၶႃႈ။ ဢေႃႈ တေမိူဝ်းလီဢႃႈ။ ဢိူဝ်ႈ မႃးၼႆႉၵွၼ်ႇ ၶႃႈတေလၢတ်ႈၼႄ ပေႃးတူၺ်းႁၢင်ႈပီႈႁဝ်းၼႆႉ ပီႈသၢင်ႈႁဝ်းၼႆႉ ဢမ်ႇႁၼ်တၢင်းၵႂႃႇယူႇ ႁိူၼ်းပီႈတီႈၶဝ် မၼ်းၵႂႃႇယၢပ်ႇၼႃႇၶႃႈလူး။ ဢေႃႈ ဢိူဝ်ႈ။ ပႆ မႃးၼင်ႈၵိၼ် ၼမ်ႉသူမ်ႈၼမ်ႉဝၢၼ်ၵွၼ်ႇၼေႃႈ။ ပီႈၵႆႇဢႃႈ ႁိူၼ်းပီႈတီႈၶဝ်ၼႆႉဢႃႈ။ ဢေႃႈ တီႈၵႆႇလႄႇ မီးၵႃႈၼႆႉ လုၵ်ႉတီႈၵႆႇမႃး။ လုၵ်ႉတီႈၵႆႇပႆတီႈယဝ်ႉ။ လုၵ်ႉတီႈၵႆႇ ပဵၼ်ၵူၼ်းတီႈၵႆႇႁႃႉ။ လုၵ်ႉ ပဵၼ်ၵူၼ်းတၢင်းတီႈၵႆႇပုၼ်ႉၼႆႉ။ ဢေႃႈ ပဵၼ်ၵူၼ်းတီႈၵႆႇၼေႃႈ။ ပိူၼ်ႈၵိၼ်မၵ်ႉႁိုဝ်လႃႇ ၼမ်ႉၶူၵ်ႉၼႃႇ။ ဢၼ်ၼၼ်ႉ တိုၵ်ႉလၢင်ႉမႃးမႂ်ႇမႂ်ႇၵေႃႈ ၼႆႉၶႅမ်ႉၼႃႇၼႆႉ။ တိုၵ်ႉၵိၼ် သႂ်ႇၽိတ်ႉသႂ်ႇၵိူဝ် ပီႈၸႂ် လၢင်ႉမႃးမႂ်ႇမႂ်ႇၵေႃႈ တိုၵ်ႉၵိၼ်သႂ်ႇၽိတ်ႉသႂ်ႇၵိူဝ်။ ဢေႃႈ တေၵႂႃႇႁိူၼ်းပီႈတီႈၶဝ်ၼႆႉ တေၵႂႃႇႁဵတ်းဝႃႈ ဝၢႆးလိူၼ်ႁႃႈၼႆႉၵေႃႈ ၵႂႃႇၵၼ်ႇတူဝ်ႇႁႃႉတေႃႈ။ ၵႂႃႇၵၼ်ႇတူဝ်ႇၼႆႉၵေႃႈ ပႃးမႃးႁႃႉ ဢၼ်မီးဢၼ်ပိူၼ်ႈၵၼ်ႇတူဝ်ႇ ပႃးမႃးႁႃႉ။ ပေႃးၼၼ် ၸွင်ႇတေတွင်းတၢင်းဢႃႈ ပေႃးၶႃႈလၢတ်ႈၼႆႉၼႃႇ တေတွင်းႁႃႉ။ တၢင်းငွၵ်ႈတၢင်းယၵ်ႉၼၼ်ႉၼႃႇႁႃႉ။ ဢိူဝ်ႈ မၼ်းယၢပ်ႇဢိတ်းဢိူဝ်ႈ။ ဢိူဝ်ႈ မၼ်းၵူၺ်းႁႃႉ မၼ်းၵေႃႈ တၢင်းမၼ်းၵူတ်ႉၼႆႉၼႃႇ မၼ်းၶဝ်ႈၼႂ်းၸွၵ်းၼႂ်းၸဵင်ႇၼႃႇ။ ဢေႃႈ မၼ်းပဵၼ်တၢင်းငွၵ်ႈတၢင်းယၵ်ႉၼၼ်ႉၼႃႇၼေႃႈ။ ဢိူဝ်ႈ တၢင်းငွၵ်ႈတွင်းၼေႃႈ ပေႃးလၢတ်ႈၼႆႉၼေႃႈ။ ဢေႃႈ ပေႃးတွင်းၼႆႉ တၢင်းၵႂႃႇတူၵ်းလုၵ်းၼႃႇ။ ဢေႃႈ တၢင်းလူင်းၼႆႉ မၼ်း မၢင်ၵမ်းၼႆႉ မၼ်းလႆႈ သုတ်းလူင်းႁႂ်ႈၼႆ ဢိူဝ်ႈ ပေႃးဢမ်ႇသင်ႇထုၵ်ႇၼႆ ၵူၼ်းလွၵ်ႈ ဢိူဝ်ႈ။ ဢေႃႈ တီႈၵၢဝ်ႇၼေႃႈ။ ဢေႃႈ ဢိူဝ်ႈ ပေႃးၵႂႃႇၵေႃႈ မႃးၶႃႈလၢတ်ႈၼႆႉ ဢၼ်တၢင်းၵႂႃႇႁိူၼ်းပီႈတီႈၶဝ်ၼႆႉၼႃႇ။ ဢေႃႈ ပေႃးဝႃႈႁဝ်းၵႂႃႇၼႆ ဢိူဝ်ႈ ဢေႃႈ တေႃႈႁဝ်းၵႂႃႇတၢင်းၼႆႉၼႆႉ ပေႃးဝႃႈပူၼ်ႉၵိဝ်ႇၼႆႉၼေႃႈ မၼ်းတေၵႂႃႇပဵၼ်ၽၢႆႇၶႂႃ။ ဢေႃႈ မၼ်းတေၵူၺ်ႈၵႂႃႇတၢင်းၶႂႃၼႃႇ။ ပေႃးဝႃႈႁဝ်း ၵႂႃႇတူင်ႉတူင်ႉၼေႃႈ။ ဢိူဝ်ႈ ၵႂႃႇတၢင်းၶႂႃၼႃႇ။ ၵႂႃႇတူင်ႉတူင်ႉ ၺႃးမႆႉႁိၼ်ၼႃႇ ၺႃးၵုၼ်ႁႃႉၵေႃႈ လႆႈၶိုၼ်ႈၼႆၼႃႇ။ ဝႄႈ ၸၢင်ႈဝႄႈၼႃႇ။ ၵႂႃႇတၢင်းၶႂႃၼႆႉ ပေႃးဝႃႈႁဝ်းၵႂႃႇမွၵ်ႈ 10 ယၢင်ႈၼေႃႈ။ ႁဝ်းၵႂႃႇမွၵ်ႈ 10 ယၢင်ႈ ႁဝ်းၵေႃႈ တေၵႂႃႇႁၼ်ၵိဝ်ႇဢိတ်းၼႃႇ။ မၼ်းလဵၵ်ႉၼႃႇ ၵိဝ်ႇၼၼ်ႉ မၼ်းတူၺ်းလီလီမႃးၼႃႇ။ ၵေႃႈတေလႆႈၵႂႃႇတၢင်းသၢႆႉ။ ၶဝ်ၵွမ်ႈၼႃႇၶႃႈ။ ဢိူဝ်ႈ တေလႆႈၵႂႃႇတၢင်းသၢႆႉထႅင်ႈ ဢိူဝ်ႈ ပေႃးၽႅဝ်ပုၼ်ႉၼေႃႈ။ ၼႃႇ ၵႂႃႇတၢင်းသၢႆႉ။ ပေႃးၽႅဝ်ၽၢႆႇတၢင်းသၢႆႉ ႁိမ်းၽၢႆႇသၢႆႉမိုဝ်းၼၼ်ႉ မၼ်းတေမီးမိူၼ်ၸိူင်ႉၶီႈမႃၼႆႉ။ ၼႃႇ ဢိူဝ်ႈ မၼ်းတေမီးမိူၼ်ၸိူင်ႉၶီႈမႃ တူၺ်းလီလီၼႃႇ။ ဢိူဝ်ႈ ပေႃးဝႃႈၵူဝ်ဢမ်ႇၸႂ်ႈၼႆၵေႃႈ ၼူမ်တူၺ်းၵေႃႈလႆႈ။ ၼႃႇ ဢိူဝ်ႈ ၵူဝ်ဢမ်ႇၸႂ်ႈၶီႈမႃ မၼ်းမိူၼ်ၸိူင်ႉၶီႈမႃၼႃႇ။ ဢိူဝ်ႈ မီးႁိမ်းၵိဝ်ႇၼၼ်ႉၼႃႇ။ ပေႃးဝႃႈၽႅဝ်ၵိဝ်ႇၼၼ်ႉၵေႃႈ ႁဝ်းၶိုၼ်းလဵဝ်ႉတၢင်းၶႂႃ မိူဝ်ႈၵႆႈႁဝ်းလဵဝ်ႉသၢႆႉ ဢိူဝ်ႈ ႁဝ်းၶိုၼ်းလဵဝ်ႉတၢင်းၶႂႃ။ ပေႃးဝႃႈႁဝ်းလဵဝ်ႉတၢင်းၶႂႃၼႆ ပေႃးပူၼ်ႉၵႂႃႇထႅင်ႈဢိတ်း ပေႃးၵႆ မၼ်းတေၵႂႃႇၺႃး မိူၼ်ၸိူင်ႉ မိူင်းႁဝ်းပိူၼ်ႈဝႃႈ တေဝလႃးၼၼ်ႉၼႃႇ။ တေဝလႃးၼၼ်ႉၼႃႇ။ ဢိူဝ်ႈ ပဵၼ်ၸွၵ်း ပဵၼ်ၸွၵ်းၼႆႉၼႃႇ။ ဢိူဝ်ႈ ပဵၼ်ၸွၵ်း ၸႃႉ ပိူၼ်ႈႁဵတ်း ယၢင်ႇၵေႃႈ ပဵၼ်ၶဵင်ႇၼႆၼၼ်ႉ။ ပဵၼ်ၶဵင်ႇတၢင်ႇ။ ပေႃးၵႂႃႇၽႅဝ်ၵၼ်ၼႃႇ ၶိုၼ်းလဵဝ်ႉတၢင်းသၢႆႉ။ ဢိူဝ်ႈ ပေႃးလဵဝ်ႉတၢင်းသၢႆႉ တေၵႂႃႇႁၼ်ၶူဝ်။ ၶူဝ်ၼႆႉ မီးမွၵ်ႈသွင်သဵၼ်ႈၼႆႉၼႃႇ။ ပႆၵႂႃႇၸွမ်းၶူဝ်လီလီၼႃႇ။ တွင်းႁႃႉၼႆႉ ဢၼ်တၢင်းၼႆႉ။ တၢင်းငွၵ်ႈတၢင်းယၢင်း ပဵၼ်ၼမ်လႄႈ ပီႈသၢင်ဝႃႈ။ တွင်းႁႃႉ။ တွင်းလႆႈၶႃႈယဝ်ႉ။ ၵွၼ်ႇမႃး တႅမ်ႈလီၵေႃႈလႆႈ။ ၼေႃႈ။ တေတႅမ်ႈၵေႃႈလႆႈ တႅမ်ႈၸွမ်း တေၸွမ်းမိုဝ်းလႆႈႁႃႉ။ ၵေႃႈၶဵၼ်ၼႆႉၶႃႈၼေႃႈ ပီႈသၢင်။ ဢိူဝ်ႈ တႅမ်ႈၵႂႃႇၼႆၼေႃႈ။ ၼေႃႈ။ မိူဝ်ႈၵႆႈၼႆႉ ႁဝ်းၵႂႃႇၽႅဝ်တီႈႁိမ်း ဢၼ်ပဵၼ်တေဝလႃးၼေႃႈ။ ၼေႃႈ။ ဢိူဝ်ႈ ႁဝ်းၵေႃႈၵႂႃႇႁႂ်ႈၼႆလႃႇ။ ပေႃးႁဝ်းၵႂႃႇႁႂ်ႈၼႆ ႁဝ်းၵႂႃႇၽႅဝ်ၵၼ်ၼႆ ႁဝ်းတေၶိုၼ်းလဵဝ်ႉတၢင်းၶႂႃၼႆၼေႃႈ။ ပေႃးဝႃႈႁဝ်းမႃးတီႈၶႂႃၼႆႉ ၸွႆႈၵၼ်ၼႆ မၼ်းတေမီး မိူၼ်ၸိူင်ႉ ပွၵ်ႇႁၢင်ႈၵွမ်ႉႁူၼ်ႉၼႆႉၼႃႇ မၼ်းတေၶႂ်ႈလႅင်ၸွင်ႇဢွင်ႇဝႆႉၼႆႉ။ မႃးၽႅဝ်ၵၼ်ၼႆၵေႃႈ ၶိုၼ်းငွၵ်ႈတၢင်းသၢႆႉဢိတ်း။ ငွၵ်ႈတၢင်းသၢႆႉဢိတ်း လႄႈၵေႃႈ ၶိုၼ်းငွၵ်ႈတၢင်းၶႂႃ။ ပေႃးဝႃႈႁဝ်းၶႃႈ ပေႃးဝႃႈႁဝ်းမႃးငွၵ်ႈတၢင်းၶႂႃၼႆႉ မိူဝ်ႈလဵဝ်ၼႆႉ မႃးၽႅဝ်ၵၼ်ယဝ်ႉၼေႃႈ။ ၶိုၼ်းငွၵ်ႈတၢင်းသၢႆႉဢိတ်း ႁဝ်းၶိုၼ်းမႃးငွၵ်ႈတၢင်းၶႂႃဢိတ်းလႃႇ။ ဢိူဝ်ႈ ႁဝ်းဝႃႈတီႈၼႆႈၵေႃႈ ႁဝ်းၵေႃႈၶိုၼ်းမႃးၶုတ်းလုမ်ႇႁေၼႆၵေႃႈ ၶိုၼ်းမႄးထီးပုၼ်ႈႁေၼႆၵေႃႈ မၼ်းၵေႃႈသႂ်ႇသဝ်ႁိူၼ်းလႄႈၼၼ်ႉၼႃႇ။ ဢိူဝ်ႈ မၼ်းၵေႃႈ ပေႃးႁဝ်းလဵဝ်ႉတၢင်းၶႂႃ မႃးတၢင်းသၢႆႉႁေၼႆၼေႃႈ။ ၵေႃႈမိူဝ်ႈလဵဝ်ၼႆႉ ႁဝ်းယူႇၼႆႉ ႁဝ်းယူႇၵႃႈၼႆႈၼႃႇ။ ၼေႃႈ။ ဢိူဝ်ႈ ၼေႃႈ ၼႃႇ။ ဢိူဝ်ႈ ႁိူၼ်းတီႈၶဝ်တႄႉ ဢမ်ႇပေႃးၵႆ ၵေႃႈမီးႁိမ်းႁႃးၼႆၵူၺ်း။ ဢေႃႈ။ ဢိူဝ်ႈ မၼ်းၵႂႃႇတၢင်းၼႆႈၵေႃႈ ၶိုၼ်းမေႃမၼ်း တၢင်းၵႂႃႇမၼ်းၵူတ်ႉၵူၺ်းၼႃႇ တီႈတီႈၼၼ်ႉၼႃႇ။ ဢေႃႈ တၢင်းၵႂႃႇၵူတ်ႉၵူၺ်းၼေႃႈ။ ဢိူဝ်ႈ မႃးၽႅဝ်ၵႃႈၼႆႈ တွင်းႁႃးၵေႃႈမႃး။ တွင်းဢေႃႈ ၵမ်းၼႆႉတႄႉ။ ဢိူဝ်ႈ ၸမ်ၼႆႉ ႁိူၼ်းႁဝ်းမီးၵႃႈၼႆႈၼႃႇ။ ဢေႃႈ။ ႁိူၼ်းတီႈၶဝ်ၼႆႉ မီးၵႃႈၼႆႈၼႃႇ။ ၶွင်မိူဝ်ႈၵႆႈၼႆႉ ၵႂႃႇတၢင်းၼႆႈ တၢင်းမၼ်းၵႂႃႇယၢပ်ႇၼႃႇ။ တီႈၸိုင် ႁိူၼ်းႁဝ်းလႄႈ တင်းႁိူၼ်းတီႈၶဝ်ၼႆႉ ၶႅၼ်းၵၼ် ၶႅၼ်ႇၵၼ် ဢူဝ်းတႃၶႃၵၼ်ၼႃႇၼႃႇ။ ၶႅၼ်ႇၵၼ်ႁူဝ်ဝၢင်း ၶႅၼ်ႇႁူဝ်ၵေႃႈတႄႉ ၼၼ်ႉၼႃႇ။ ဝႃႈတၢင်းၵၢင်ယၢပ်ႇၸိုင်ဝႃႈၼၼ်ႉၼႃႇ မၼ်းၵႂႃႇလဵဝ်သၢႆႉလဵဝ်ၶႂႃ လဵဝ်သၢႆႉလဵဝ်ၶႂႃ ပေႃးဢမ်ႇလၢတ်ႈလီ မၼ်းတွင်းဢႃႈ။ ပေႃးၼၼ် တေပူၼ်ႉမိူဝ်ႈဝႃႈ။ ဢေႃႈ တေပူၼ်ႉမိူဝ်ႈၼေႃႈ။ ပူၼ်ႉမိူဝ်ႈ ပူၼ်ႉၵေႃႈ ပေႃးဢမ်ႇႁၼ်ၶိုၼ်းထူဝ်းမႃးထၢမ်ၼႃႇ။ ဢေႃႈ ဢေႃႈ။ မီးဢႃႈ ပူင်း မီးဢေႃႈ။ မီးၶႃႈ။ မေႃဢႃႈ ပူင်းလဵၼ်ႈၼႃႇ။ ဢေႃႈ မေႃၶႃႈ။ မေႃၼေႃႈ ဢၼ်တဵၵ်းတုမ်ႇမေႃႁႃႉ။ မေႃ မေႃ မေႃမူတ်းယဝ်ႉၼေႃႈ။ ပေႃးမိူဝ်ႈလွႆးလွႆးၼႃႇ။ ဢေႃႈ ပေႃးမႃးပိၼ်ႇၵႂႃႇ ၶိုၼ်းထူဝ်းႁႃႉ။